ၶၼ်သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ဢေႇပရိူဝ်ႇ ပီ 2022 လိူၼ် 5 လွင်ႈ 6 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈ။ ၶိုၼ်းႁူပ်ႉထူပ်းၸွမ်းႁဝ်းၶႃႈသွင်ၵေႃႉ ပီႈၼွင်ႉၼင်ႇၵဝ်ႇၶႃႈဢေႃႈ။ ၶႃႈႁဝ်း ယိင်းၶႂၼ်ၶမ်းၶႃႈ။ ၶႃႈႁဝ်း ယိင်းၸၢမ်လိုၼ်းၼႆၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈသွင်ၵေႃႉ ပီႈၼွင်ႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ်သေၵေႃႈ ယူႇၸွမ်းပီႈၼွင်ႉၶဝ်ၵႂႃႇ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇယူႇၼႆၵေႃႈ ယႃႇလိုမ်းဢုပ်ႇဢူဝ်းတူင်ႉတၵ်ႉမႃးၶႃႈ။ ယၢမ်းလဵဝ်ၵေႃႈ မီးပီႈၼွင်ႉၶဝ် ဢုပ်ႇဢူဝ်းတူင်ႉတၵ်ႉမႃး တင်းၼမ်တင်းလၢႆယူႇၼႆၶႃႈၼေႃႈ။ ဢေႃႈၶႃႈ ဢုပ်ႇဢူဝ်းမႃး မိူၼ်ၼင်ႇ ငဝ်းလၢႆးၾိင်ႈၾႃႉရႃႇသီႇ လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈပႃးတင်း ၵၢၼ်ပၢႆးပိင်ႇၺႃႇ ၵၢၼ်ႁုၼ်ႈမုၼ်းလႅင်းၶိုၼ်ႈယႂ်ႇ ၼႂ်းပိုၼ်ႉတီႈႁဝ်းၸိူဝ်းၼႆႉၵေႃႈ ဢုပ်ႇဢူဝ်းမႃးပႃးလႆႈယူႇၼႆၶႃႈၼေႃႈ။ ယၢမ်းလဵဝ် မီးပီႈၼွင်ႉၶဝ် မွၵ်ႇလၢတ်ႈမႃးဝႃႈ တီႈတၢင်းမိူင်းၽၢင် ႁပ်ႉထွမ်ႇယူႇၼႆၶႃႈၼေႃႈ။ ၾူၼ်တူၵ်းဢိတ်းဢွတ်းၼႆၶႃႈဢေႃႈ တီႈတၢင်းမိူင်းၽၢင်ၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဢေႃႈ။ ၵဵင်းမႂ်ႇ ႁပ်ႉထွမ်ႇယူႇၼႆၶႃႈၼေႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢဝ်တင်းႁူဝ်ၶေႃႈၶၢဝ်ႇ ဢဝ်တင်းၶၢဝ်ႇၼႆၶႃႈ လၢႆလၢႆႁူဝ်ၶေႃႈသေ မႃးၶႆႈဢုပ်ႇလၢတ်ႈၼႄ ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢမ်ႇဝႃႈၶၢဝ်ႇၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆၶႃႈ ၸီႉသင်ႇႁႂ်ႈၽူႈဢုပ်ႉပိူင်ႇပွၵ်ႉ ႁႂ်ႈၵႂႃႇပႂ်ႉဢဝ်ႁူမ်ႇလူမ်ႈၸွမ်းၶဝ် ၸိူဝ်းၼႆႉလႄႈ တင်းပၢင်တိုၵ်း တီႈၼႂ်းလႅၼ်လိၼ်တႆးယၢင်းလႅင် ၸိူဝ်းၼႆႉ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လူႉသုမ်းတင်းၼမ်ၼႆၶႃႈ။ ဢိၵ်ႇတင်းၶၢဝ်ႇတီႈၼႂ်းၵူၼ်းမိူင်းတူင်ႇလၢဝ်းၶႃႈ ၵႂႃႇလႄႇထိူၼ်ႇသေ ၵႂႃႇၽႃႇၺႃးမၢၵ်ႇၼႆၶႃႈ လႆႈလူႉတၢႆၵႂႃႇၼိုင်ႈၵေႃႉၼႆၶႃႈ။ လႄႈတင်းၶၢဝ်ႇၵဵဝ်ႇလူၺ်ႈလွင်ႈၶႄႇၼႆၶႃႈ တေသိုပ်ႇၸမ်ၸႂ်ၵၼ်တင်းရတ်ႉသျႃးၵႂႃႇထႅင်ႈၼႆၶႃႈ။ ႁူမ်ႈပႃးတင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတီႈၼႂ်းမိူင်းႁူမ်ႈတုမ်ၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၶႃႈ မၵ်းမၼ်ႈတပ်ႉၶဝ်ၼႆၶႃႈၼေႃႈ ဢၼ်မီးၼႂ်းမိူင်းတင်းမူတ်းၼႆၶႃႈဢေႃႈ ႁႂ်ႈပဵၼ် ႁႂ်ႈယူႇၼႂ်းငဝ်းလၢႆးၶိုၵ်ႉၶၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၶွင်ႇသီႇသိုၵ်းမၢၼ်ႈသေၵေႃႈ ပိုၼ်ၽၢဝ်ႇမၵ်းမၼ်ႈၼင်ႇၼႆၼႆၶႃႈ။ ႁူမ်ႈပႃးတင်း ငဝ်းလၢႆးၾိင်ႈၾႃႉရႃႇသီႇၶႃႈဢေႃႈ တေလႆႈဝႃႈ ၼႂ်းဝူင်ႈၼႆႉၼႆၶႃႈၼေႃႈ ၾူၼ်လူင်လူမ်းလႅင်ႉၵေႃႈ ၽတ်ႉမႃးႁၢဝ်ႈႁႅင်းၶႃႈ ႁဵတ်းႁႂ်ႈ တီႈတၢင်းမိူင်းႁူမ်ႈတုမ် ႁူမ်ႈပႃးတင်းမိူင်းတႆးႁဝ်းၶႃႈ ၸိူဝ်းၼႆႉၵေႃႈ ႁဵတ်းႁႂ်ႈႁိူၼ်းယေးၸိူဝ်းၼႆႉ လူႉၵွႆၼႆၶႃႈၼေႃႈ လင်ၶႃးႁိူၼ်းၸိူဝ်းၼႆႉ လႆႈပိဝ်ၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈတၢင်းၼႂ်းမိူင်းရၶႅင်ႇၼႆၶႃႈ ႁဵတ်းႁႂ်ႈ လူမ်းလႅင်ႉၽတ်ႉၶဝ်ႈမႃးသေၵေႃႈ လင်ၶႃးႁိူၼ်းၸိူဝ်းၼႆႉ လူႉၵွႆၼႆၶႃႈၼေႃႈ။ ဢွင်ႈတီႈၵူၼ်းပၢႆႈၽေးၸိူဝ်းၼႆႉၶႃႈ ဢွၼ်ၼပ်ႉႁူဝ်ပၢၵ်ႇလင်ၶႃႈ။ ႁူမ်ႈပႃးထႅင်ႈ ငဝ်းလၢႆးၼွၵ်ႈမိူင်း ဢၼ်ပဵၼ်ယူႇမီးယူႇယၢမ်းလဵဝ်ၸိူဝ်းၼႆႉၶႃႈဢေႃႈ တေဢဝ်မႃးတေႃႉတႆႇၶႆႈၼႄၵႂႃႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၶဝ်ႈမႃးယဝ်ႉၵေႃႈ ယႃႇလိုမ်းဢုပ်ႇဢူဝ်းတွင်ႈတၵ်ႉၵၼ်ၼႆၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁပ်ႉထွမ်ႇၶၢဝ်ႇငၢဝ်းၶႃႈ ဢမ်ႇၼၼ်ၵေႃႈ ၶႂ်ႈလူဢၢၼ်ႇၶၢဝ်ႇငၢဝ်းၶႃႈၼႆၶႃႈၼေႃႈ ဢၼ်ၼႆႉၵေႃႈ ၵႂႃႇႁပ်ႉတူၺ်းလႆႈတၢင်း ၾဵတ်ႉပုၵ်ႉ ပဵတ်ႉႁဝ်းၶႃႈ ဢၼ်ၽၢႆႇလိၵ်ႈၽိုၼ်လၢႆးၼႆၶႃႈၼေႃႈ တီႈတၢင်း သျၢၼ်းပႃးသိၼ်းၼႆၶႃႈဢေႃႈ တၢင်း ၾရီးတွမ်ႇဝီႇတီႇဢူဝ်ႇၶႃႈ တၢင်း ၾရီးတွမ်ႇၼႆၶႃႈၼေႃႈ ဢၼ်ၼႆႉၵေႃႈ ၵႂႃႇႁပ်ႉထွမ်ႇလႆႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈယင်းတေၶိုၼ်ႈၶၢဝ်ႇငၢဝ်း ဢၼ်ပဵၼ်ႁူဝ်ပဵၼ်တွၼ်ႈ ပၼ်ပီႈၼွင်ႉၶဝ်ပၢႆးယူႇၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ႁႂ်ႈပီႈၼွင်ႉၶဝ်မႃးႁပ်ႉထွမ်ႇၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉၼႆၶႃႈၼေႃႈ တီႈၼႂ်းလၢႆးၵၢၼ် ထီႇဝီႇဢွၼ်ႇလၢႆးၼႆၶႃႈ။ မီးပီႈၼွင်ႉၶဝ် ဢုပ်ႇဢူဝ်းတွင်ႈတၵ်ႉမႃး တင်းၼမ်တင်းလၢႆၶႃႈဢေႃႈ။ တီႈတၢင်းတႃႈၶီႈလဵၵ်းၵေႃႈ ႁပ်ႉထွမ်ႇယူႇၵူႈၶၢဝ်းယၢမ်းၼႆၶႃႈၼေႃႈ။ ယဝ်ႉၵေႃႈ ၸူဝ်ႈၶၢဝ်းၵုင်းထဵပ်ႈၵေႃႈ ႁပ်ႉထွမ်ႇယူႇၼႆၶႃႈ။ ယူႇတီႈတၢင်းၵူတ်ႉၶၢႆ ႁပ်ႉထွမ်ႇယူႇၼႆၶႃႈၼေႃႈ။ လၢႆတီႈလၢႆတၢင်းၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈဢေႃႈ။ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇလႄႈ ဢုပ်ႇဢူဝ်းၸွမ်းလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၼိူဝ်ႉႁႃၶၢဝ်ႇႁဝ်းၶႃႈ မီးသင်လၢႆလၢႆၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ ၸီႉသင်ႇႁႂ်ႈၽူႈဢုပ်ႉပိူင်ႇပွၵ်ႉ ႁႂ်ႈၵႂႃႇဢဝ်ႁူမ်ႇလူမ်ႈပၼ်တီႈ ပၼ်ၸွမ်းၶဝ်ၼၼ်ႉၼႆၶႃႈ။ သမ်ႉဝႃႈ PDF ၼႆၶႃႈ ယႃႇႁႂ်ႈႁဵတ်းၸွမ်းၼင်ႇသိုၵ်းမၢၼ်ႈၸီႉသင်ႇၼႆၶႃႈ။ ပေႃးႁူႉတေဢဝ်တၢင်းၽိတ်းၼႆၶႃႈ PDF လၢတ်ႈဝႃႈၸိူင်ႉၼၼ်ၼႆၶႃႈ။ ၽၢႆႇဢုပ်ႉပိူင်ႇတီႈၸႄႈဝဵင်းၶွင် ၽၢႆႇဢုပ်ႉပိူင်ႇၸႄႈဝဵင်းၼႆၶႃႈ ၶွင်ႇသီႇသိုၵ်းမၢၼ်ႈ ၸီႉသင်ႇႁႂ်ႈၽၢႆႇဢုပ်ႉပိူင်ႇၼႂ်းပွၵ်ႉ 9 ၸႄႈဝဵင်းမူႇၸေႊၼႆၶႃႈ ႁႂ်ႈၵႂႃႇပႂ်ႉႁူမ်ႇလူမ်ႈၸွမ်းၸုမ်းသိုၵ်းမၢၼ်ႈၶဝ် တီႈလုမ်းၽၢႆႇဢုပ်ႉပိူင်ႇပွၵ်ႉၼႆၶႃႈ တင်ႈတႄႇယၢမ်း 18 မူင်း ယၢမ်း ဢမ်ႇၼၼ်ၵေႃႈ ယၢမ်း 6 မူင်း ႁူဝ်ၶမ်ႈၼႆႉ တေႃႇထိုင်ယၢမ်းၵၢင်ၶိုၼ်း 9 မူင်းၼႆၶႃႈ ၵူႈဝၼ်း တႄႇဢဝ်ဝၼ်းထီႉ 19 လိူၼ်ဢေႇပရိူဝ်ႇ ပီ 2022 မႃးၼႆႉၼႆၶႃႈ။ ၵဵဝ်ႇၵပ်းလွင်ႈၽၢႆႇဢုပ်ႉပိူင်ႇၸႄႈဝဵင်း ၶွင်ႇသီႇသိုၵ်းမၢၼ်ႈ ၸီႉသင်ႇၽၢႆႇဢုပ်ႉပိူင်ႇပွၵ်ႉ ႁႂ်ႈၵႂႃႇပႂ်ႉႁူမ်ႇလူမ်ႈၸွမ်းၶဝ်ၼႆသေ ထႅင်ႈၽၢႆႇၼိုင်ႈတၢင်းၼိုင်ႈ ဢၼ်ပဵၼ်ၸုမ်း PDF သမ်ႉပၼ်ၾၢင်ႉၽၢႆႇဢုပ်ႉပိူင်ႇပွၵ်ႉ ၼႂ်းၸႄႈဝဵင်းၼမ်ႉၶမ်း လႄႈ ၸႄႈဝဵင်းမူႇၸေႊဝႃႈ ယႃႇပေႁဵတ်းၸွမ်းၼင်ႇၶွင်ႇသီႇသိုၵ်းမၢၼ်ႈၸီႉသင်ႇၼၼ်ႉၼႆၶႃႈ။ ပေႃးႁူႉတေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉ ထတ်းသၢင်လၢတ်ႈဝႃႈ သိုၵ်းမၢၼ်ႈၸီႉသင်ႇႁႂ်ႈပူႇႁဵင်ပွၵ်ႉ ၵႂႃႇပႂ်ႉႁူမ်ႇလူမ်ႈၸွမ်းၶဝ်ၼႆၶႃႈ။ PDF သမ်ႉဝႃႈ ယႃႇၵႂႃႇပႂ်ႉႁူမ်ႇလူမ်ႈၸွမ်းသိုၵ်းမၢၼ်ႈၼႆၶႃႈ။ ပေႃးႁူႉတေဢမ်ႇႁပ်ႉႁွင်း လွင်ႈႁူမ်ႇလူမ်ႈၼႆလႄႈ ပၢၼ်ပဵၼ်ၶႃႈၼႆႉ တၢင်းသၢၼ်ၵေႃႈလႆႈၵူဝ်ၼႆၶႃႈ၊ တၢင်းၶူမ်းၵေႃႈလႆႈၵူဝ် လၢတ်ႈၼႄၼင်ႇၼႆၼႆၶႃႈ။ လႆႈဝႃႈမၼ်းပဵၼ် လႆႈဝႃႈ ၵူၼ်းမိူင်းၵေႃႈ မီးလွင်ႈၵပ်ႉၵိၼ်းၸႂ်ဝႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈ တၢင်းသိုၵ်းမၢၼ်ႈ ၽၢႆႇသိုၵ်းမၢၼ်ႈၵေႃႈ မိပ်ႇငႅၼ်း ၽၢႆႇတၢင်း PDF ၵေႃႈလၢတ်ႈဝႃႈ ယႃႇပေႁဵတ်းၸွမ်းၼင်ႇသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းမိူင်းယူႇၼႂ်းၵႄႈသေၵေႃႈ လႆႈၵႂၢင်ၸွမ်းလွင်ႈႁဵတ်းသၢင်ႈတင်းသွင်ၽၢႆႇၼႆၶႃႈၼေႃႈ။ ၽၢႆႇတၢင်း PDF ၵေႃႈလီၼႆၶႃႈ၊ ၽၢႆႇတၢင်းသိုၵ်းမၢၼ်ႈၵေႃႈလီၼႆၶႃႈ။ ဢၼ်ၼႆႉၵေႃႈ ဝႆႉပဵၼ်ၵူၼ်းမိူင်းႁဵတ်း ပဝ်ႉမၢႆသေၵေႃႈ တိုၵ်းယိုဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ၸႅင်ႈလႅင်းလီယူႇၼႆၶႃႈ။ ဢေႃႈ ၵူၼ်းမိူင်းၵေႃႈ မီးလွင်ႈယၢပ်ႇၽိုတ်ႇၵိၼ်းၸႂ်ၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းသိူဝ် တီႈၼႂ်းမိူင်းႁူမ်ႈတုမ်ၼႆႉသေၶႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမီးလႅင်ႇၶၢဝ်ႇၼႂ်းပိုၼ်ႉတီႈ ဢၼ်တေလႆႈဝႃႈ ၼႂ်းသိုၵ်းမၢၼ်ႈၼၼ်ႉၶႃႈၼေႃႈ လၢတ်ႈဢွၵ်ႇမႃး မီးဢွၵ်ႇမႃးဝႃႈ သိုၵ်းမၢၼ်ႈၶဝ် မၵ်းမၼ်ႈတပ်ႉၶဝ် ဢၼ်မီးၼႂ်းမိူင်းတင်းမူတ်းၼႆႉ ဝႆႉပဵၼ်ၼႂ်းငဝ်းလၢႆးၶိုၵ်ႉၶၵ်ႉၼႆၶႃႈဢေႃႈ။ လႅင်ႇၶၢဝ်ႇၼႂ်းတပ်ႉသိုၵ်းမၢၼ်ႈၶႃႈ လၢတ်ႈဝႆႉဝႃႈ ဝၢႆးသေလူင်ပွင်ၸိုင်ႈ NUG ပိုၼ်ၽၢဝ်ႇပဵၼ်တၢင်းၵၢၼ်ၵႂႃႇဝႃႈ လုၵ်ႉတီႈၽၢႆႇတၢင်းလူင်ပွင်ၸိုင်ႈ NUG ၶဝ် ႁပ်ႉတိုၵ်းၼၼ်ႉသေၼႆၶႃႈ တေၶိုၼ်းပိၼ်ႇလႅၵ်ႈလၢႆႈပဵၼ်ထူဝ်းသိုၵ်းယဝ်ႉၼႆလႄႈ ၶွင်ႇသီႇသိုၵ်းမၢၼ်ႈၵေႃႈပဵၼ် ဢၼ်မႆႈၸႂ်ၼႆၶႃႈၼေႃႈ ၶိုၼ်းမၵ်းမၼ်ႈတပ်ႉၶဝ် ဢၼ်မီးၼႂ်းမိူင်းတင်းမူတ်း ပဵၼ်ငဝ်းလၢႆးၶိုၵ်ႉၶၵ်ႉၼႆၶႃႈဢေႃႈ။ လွင်ႈမၵ်းမၼ်ႈတပ်ႉ ဢၼ်မီးၼႂ်းမိူင်းတင်းမူတ်း ပဵၼ်ငဝ်းလၢႆးၶိုၵ်ႉၶၵ်ႉၼႆႉၼႆၶႃႈ ဢမ်ႇပႆႇႁၼ်ၽိုၼ်လိၵ်ႈၶွင်ႇသီႇသိုၵ်းမၢၼ်ႈ ၸီႉသင်ႇပဵၼ်တၢင်းၵၢၼ်သေတႃႉၵေႃႈ လႅင်ႇၶၢဝ်ႇဢၼ်ဢွၵ်ႇမႃးၼႆႉတႄႉၵေႃႈ တေလႆႈဝႃႈ ယိုၼ်ယၼ်လၢတ်ႈလႆႈ ပဵၼ်လွင်ႈတႄႉယူႇၼႆၶႃႈဢေႃႈ။ ယူႇတီႈ လိၼ်းထတ်းဢွင်ႇ သိုၵ်းမၢၼ်ႈၸၼ်ႉၶုၼ်သိုၵ်း ဢၼ်ၶဝ်ႈႁဵတ်း CDM လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႆႉဝႃႈ လွင်ႈၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ၶၢဝ်ႇဢၼ်လွင်ႈၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈတပ်ႉၶဝ် ဢၼ်မီးၼႂ်းမိူင်းတင်းမူတ်း ပဵၼ်ငဝ်းလၢႆးၶိုၵ်ႉၶၵ်ႉၼႆႉ ႁဝ်းၶႃႈၵေႃႈလႆႈႁပ်ႉႁူႉၸွမ်းယူႇၼႆၶႃႈ။ ဢမ်ႇပႆႇၸႂ်ႈၶၢဝ်းယၢမ်းမၼ်းသေ ၶဝ်မၵ်းမၼ်ႈပဵၼ်ငဝ်းလၢႆးၶိုၵ်ႉၶၵ်ႉ ၸိူင်ႉၼင်ႇၼႆၼႆႉၵေႃႈ တေလႆႈဝႃႈမီးလွင်ႈလၢၵ်ႇလၢႆးဝႆႉယူႇဢၼ်ၼိုင်ႈၼႆၶႃႈဢေႃႈ။ လိၼ်းထႅတ်ႉဢွင်ႇ ယင်းသိုပ်ႇလၢတ်ႈၼႄထႅင်ႈၶႃႈ ပေႃးဢဝ်ၵၢၼ်သိုၵ်းဝႃႈတႄႉ လွင်ႈၼႆႉယူႇတီႈသိုၵ်းမၢၼ်ႈ ႁၢင်ႈႁႅၼ်းဝႆႉတႃႇတေႁပ်ႉတိုၵ်းၵူၺ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ တပ်ႉပၢင်သဝ်းၼႂ်းၸႄႈဝဵင်းၵမ်ႈၽွင်ႈၼၼ်ႉ ၵၢၼ်တူင်ႉၼိုင်သိုၵ်း ၵိုတ်းယင်ႉဝႆႉယူႇ တေႃႇထိုင်ယၢမ်းလဵဝ်ၼႆၶႃႈၼေႃႈ။ ၵွပ်ႈၼၼ် ၼင်ႇႁိုဝ်တပ်ႉပၢင်သဝ်းၶဝ် ပေႃးတေဢမ်ႇထုၵ်ႇၺႃးၶဝ်ႈတိုၵ်းၼၼ်ႉ ၸင်ႇလႆႈႁၢင်ႈႁႅၼ်းဝႆႉႁႂ်ႈတူဝ်တၢၼ်းၵူၺ်းၼႆၶႃႈဢေႃႈ။ တေလႆႈဝႃႈ ဝၢႆးသေၶဝ်ယိုတ်းဢမ်ႇၼၢတ်ႈမႃးၼႆႉၼႆၶႃႈၼေႃႈ ၸုမ်း PDF ၸုမ်းၵႅတ်ႇၶႄၵူၼ်းမိူင်းၼႆႉၵေႃႈ လႆႈႁၢင်ႈတိုၵ်းမုၵ်ႉတိုၵ်း ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆယူႇၼႆၶႃႈဢေႃႈ။ ယွၼ်ႉၼၼ်လႄႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ တေႁၢင်ႈႁႅၼ်းတူဝ် တႃႇတေႁပ်ႉတိုၵ်း ၸိူင်ႉၼင်ႇၼႆၼႆၶႃႈဢေႃႈ။ သင်ဝႃႈမၵ်းမၼ်ႈပဵၼ်ငဝ်းလၢႆးၶိုၵ်ႉၶၵ်ႉယဝ်ႉ ပေႃးၼႆၸိုင်ၼႆၶႃႈ လွင်ႈၶၢႆႉတပ်ႉၸိူဝ်းၼႆႉၵေႃႈ ယူႇတီႈသိုၵ်းမၢၼ်ႈတေဢမ်ႇႁဵတ်းသၢင်ႈၼႆၶႃႈဢေႃႈ။ ၶဝ်တေႁၢင်ႈႁႅၼ်းလွင်ႈႁူမ်ႇလူမ်ႈ ဢၼ်တပ်ႉၶဝ်ႁွတ်ႈၽႅဝ်ဝႆႉယူႇၸိူဝ်းၼၼ်ႉၵူၺ်းၼႆၶႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၽွင်းယၢမ်းႁဵတ်းပၢင်ၵုမ် 4 လိူၼ်လႄႈ ဝၼ်းတပ်ႉသိုၵ်းမၢၼ်ႈၵွၼ်ႇၼႆၶႃႈၼေႃႈ ၸင်ႇမၵ်းမၼ်ႈပဵၼ်ငဝ်းလၢႆးၶိုၵ်ႉၶၵ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ တေထိုင်ၶၢဝ်းၾူၼ်ယဝ်ႉသေ ၽွင်းတပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၵႂႃႇတၢင်းၼႃႈယဝ်ႉ သိုၵ်းတႃႇတေႁပ်ႉတိုၵ်းၽၢႆႇလင်သမ်ႉ ဢမ်ႇၵုမ်ႇထူၼ်ႈၼႆၶႃႈၼေႃႈ။ ၶဝ်ၵေႃႈတေမႆႈၸႂ်ၵူဝ်ဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉလႄႈ ၸုမ်းၵႅတ်ႇၶႄၵူၼ်းမိူင်း တေၶဝ်ႈတိုၵ်းၼၼ်ႉၵေႃႈ တေၸၢင်ႈပဵၼ်လႆႈၼႆၶႃႈဢေႃႈ။ ယွၼ်ႉၼၼ်လႄႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ လႆႈမီးဝႃႈ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ႁႂ်ႈႁၢင်ႈႁႅၼ်းတူဝ်တူဝ်တၢၼ်းၼႆၶႃႈၼေႃႈ။ ဢူးယီႇမုၼ်ႇၶႃႈ ၽွင်းလူင်ၽၢႆႇႁွင်ႈၵၢၼ်ၵႅတ်ႇၶႄလူင်ပွင်ၸိုင်ႈ NUG လၢတ်ႈဝႃႈ ယူႇတီႈလူင်ပွင်ၸိုင်ႈ NUG လႆႈၶွတ်ႇၽွတ်ႈဝႆႉ ၸုမ်းၵႅတ်ႇၶႄၵူၼ်းမိူင်းယူႇ 259 တပ်ႉၵွင်ၼႆၶႃႈၼေႃႈ။ ၸုမ်းၵႅတ်ႇၶႄၵူၼ်းမိူင်း ပၵဖ ၵေႃႈ လႆႈၶွတ်ႇၽွတ်ႈဝႆႉတႃႇ 250 ၸႄႈဝဵင်းၼႆၶႃႈ။ ၸုမ်းသိုၵ်းမုတ်းဢၼ်ႁွင်ႉဝႃႈ LDF ၵေႃႈ မီးယူႇ 401 ၸုမ်းၼႆၶႃႈဢေႃႈ။ ဢမ်ႇၸႂ်ႈႁႅင်း AA ၵူၺ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ မီးလွင်ႈႁၢင်ႈႁႅၼ်းတူဝ်တူဝ်တၢၼ်း တွၼ်ႈတႃႇတေႁပ်ႉတိုၵ်း ၽၢႆႇတၢင်းလူင်ပွင်ၸိုင်ႈ NUG ၶဝ်မိူၼ်ၵၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽၢႆႇတၢင်း NUG ၶဝ်ၵေႃႈ လႆႈပိုၼ်ၽၢဝ်ႇဝႃႈ တေပိၼ်ႇလႅၵ်ႈလၢႆႈထူဝ်းသိုၵ်းၼႆႉ တေယဵၼ်းပဵၼ် မိူဝ်ႈဢွၼ်တၢင်းၼႆၶႃႈၼေႃႈ ႁပ်ႉတိုၵ်းၼႆႉ တေယဵၼ်းပဵၼ် ပိၼ်ႇလႅၵ်ႈလၢႆႈထူဝ်းသိုၵ်း တိုၵ်းတေႃႇသိုၵ်းမၢၼ်ႈၼႆၶႃႈဢေႃႈ။ ယွၼ်ႉၼၼ်လႄႈ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ မီးလွင်ႈႁၢင်ႈႁႅၼ်းၼႆၶႃႈ။ လိူဝ်သေၼၼ်ႉဢမ်ႇၵႃးၶႃႈ ယင်းသိုပ်ႇလၢတ်ႈပႃးထႅင်ႈဝႃႈ PDF တင်း EAOs ၶဝ်ၼႆၶႃႈဢေႃႈ တိုၵ်းသိမ်းလႆႈၼႃႈလိၼ် ၼႂ်းမိူင်းႁူမ်ႈတုမ် တႃႇၶိုင်ႈၼိုင်ႈသေဢမ်ႇၵႃးၼႆၶႃႈ ၸုမ်းလုၵ်ႉၽိုၼ်ႉၶဝ် လုၵ်ႉတီႈၵုမ်းထိင်းလႆႈဝၢၼ်ႈသေၵေႃႈ ၶိုၼ်းၵုမ်းထိင်းလႆႈ ဝဵင်းထႅင်ႈၵမ်ႈၽွင်ႈၼႆၶႃႈၼေႃႈ။ ဝႃႈၼႆသေတႃႉၵေႃႈ ပဵၼ်ပိုၼ်ႉတီႈ တီႈလႂ်ဝဵင်းလႂ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁၼ်ဢွၵ်ႇမႃးၼင်ႇတႅတ်ႈတေႃးၼႆၶႃႈ။ ဝၢႆးသေတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉၶႃႈ ၸုမ်းလုၵ်ႉၽိုၼ်ႉလႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၼႂ်းမိူင်းလၢႆလၢႆပိုၼ်ႉတီႈယူႇၶႃႈဢေႃႈ။ ၵူႈဝၼ်း ဢၼ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ယူႇၵူႈဝၼ်းဝၼ်းၼႆၶႃႈၼေႃႈ။ ယဝ်ႉၵေႃႈ မီးလွင်ႈမၢတ်ႇၸဵပ်းတူၵ်းသုမ်းလႄႈ ၼႂ်းၶၢဝ်းတၢင်း 1 ပီ သိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉၶႃႈ ၵူၼ်းလူႉသဵင်ႈတၢႆ မီးၼပ်ႉႁူဝ်မိုၼ်ႇၵေႃႉၶႃႈဢေႃႈ။ ၵူၼ်းသိုၵ်းႁူမ်ႈပႃးတင်းၽူႈမီးၸၼ်ႉ ဢၼ်လုၵ်ႈတပ်ႉသိုၵ်းမၢၼ်ႈၸိူဝ်းၼႆႉၵေႃႈ ပၢႆႈဢွၵ်ႇသေၵေႃႈ ၶဝ်ႈႁဵတ်း CDM ၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ဝၢႆးသေၶွင်ႇသီႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ငဝ်းလၢႆးၵေႃႈ ၶိုၵ်ႉၶၵ်ႉၶိုၼ်ႈမႃးယူႇဢိတ်းၼိုင်ႈၼႆၶႃႈၼေႃႈ ၽၢႆႇတၢင်းသိုၵ်းမၢၼ်ႈၶဝ်ၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၶၢဝ်ႇၵဵဝ်ႇလူၺ်ႈလွင်ႈပၢင်တိုၵ်း တၢင်းလႅၼ်လိၼ်တႆးယၢင်းလႅင်ၼႆႉၼႆၶႃႈ။ ႁိူၼ်းယေးၵူၼ်းမိူင်း ထုၵ်ႇယႃႉလူႉလႅဝ် မီးၸမ် 1000 ယဝ်ႉၼႆၶႃႈ။ 1000 လင်ၶႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃး ၶၢဝ်းတၢင်း 1 ပီပၢႆၼႆႉၶႃႈၼေႃႈ ႁိူၼ်းယေးၵူၼ်းမိူင်း တီႈဢၼ်မီးတီႈၸွမ်းလႅၼ်လိၼ်တႆးယၢင်းလႅင်ၸိူဝ်းၼႆႉ လႆႈထုၵ်ႇယႃႉလူႉလႅဝ်ၵႂႃႇ 967 လင်ယဝ်ႉၼႆၶႃႈ။ ၸုမ်းႁူမ်ႈႁႅင်းၵူၼ်းမိူင်းယၢင်းလႅင် PKPF ပိုၼ်ၽၢဝ်ႇဝႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ဢေႇပရႄႇ ပီ 2022 လိူၼ် 5 လွင်ႈ 5 ၶမ်ႈ ပီတႆး 2116 ၼီႈၼႆႉၼႆၶႃႈ ၸုမ်း PKPF ပိုၼ်ၽၢဝ်ႇဝႆႉဝႃႈ တီႈဝဵင်းတီႇမေႃးသူဝ်ႇ ဢွင်ႈတီႈဢၼ်ပဵၼ်ပၢင်တိုၵ်းၼမ်လိူဝ်ပိူၼ်ႈသုတ်းၼၼ်ႉ ႁိူၼ်းယေးၵူၼ်းမိူင်း ထုၵ်ႇယႃႉလူႉလႅဝ်ၵႂႃႇ 564 လင်၊ တီႈဝဵင်းလွႆၵေႃႇ 108 လင်၊ တီႈဝဵင်းၽရူႇသူဝ်ႇ 39 လင်လႄႈ ၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်း 256 လင်ၼႆၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဢမ်ႇမီးလွင်ႈတၢင်းသင်သေ တင်ႈၸႂ် ၸုတ်ႇၽဝ်ႁိူၼ်းယေးၵူၼ်းမိူင်းၸိူဝ်းၼႆႉၼႆၶႃႈ။ ယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းလႄႈ တိူဝ်ႉၸပ်းၺႃးႁိူၼ်းယေးၵူၼ်းမိူင်းသေ လႆႈလူႉလႅဝ်ၵႂႃႇၸိူဝ်းၼႆႉၵေႃႈပႃးၼႆၶႃႈ။ ၼႂ်းပၢင်တိုၵ်းတၢင်းလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈမီးလွင်ႈဢဝ်ႁိူဝ်းမိၼ်ပိုတ်းယိုဝ်းၸွႆႈပႃးလႄႈ မၢၵ်ႇတူၵ်းတိူဝ်ႉၸပ်းႁိူၼ်းယေးၵူၼ်းမိူင်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ၸွမ်းၼင်ႇ PKPF ပိုၼ်ၽၢဝ်ႇဝႆႉၼၼ်ႉ လိူဝ်သေႁိူၼ်းယေးၵူၼ်းမိူင်းလႆႈလူႉလႅဝ်ၵႂႃႇ 967 လင်ယဝ်ႉၼႆၶႃႈ။ ၵူၼ်းမိူင်းဢၼ်လႆႈလူႉသဵင်ႈၼႂ်းၵႄႈပၢင်တိုၵ်းဝၢႆးသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼႆႉၵေႃႈ မီးၵႂႃႇ 247 ၵေႃႉယဝ်ႉၼႆၶႃႈ။ ပဵၼ်ၵူၼ်းမိူင်းဢၼ်လႆႈလူႉလႅဝ်ၵႂႃႇၼႂ်းၵႄႈပၢင်တိုၵ်းၼၼ်ႉၼႆၶႃႈ။ တေႃႇထိုင်ဝၼ်းထီႉ 20 လိူၼ်ဢေႇပရႄႇ ပီ 2022 တပ်ႉႁူမ်ႈပွင်းၸုမ်းၵႅတ်ႇၶႄၵူၼ်းမိူင်း မိူင်းယၢင်းလႅင်လႄႈ တပ်ႉသိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ တီႈၼႂ်းပိုၼ်ႉတီႈၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉ သိုၵ်းမၢၼ်ႈမီးလွင်ႈဢဝ်မၢၵ်ႇမႅင်းႁၢင်ႈၵၢင်ဝႆႉ ၼႂ်းဝၢင်းႁိူၼ်းၵူၼ်းမိူင်း ၸွမ်းသဵၼ်ႈတႃႈသၢႆတၢင်း ႁိမ်းႁွမ်းပိုၼ်ႉတီႈပဵၼ်ပၢင်တိုၵ်း ႁူမ်ႈတင်းဢွင်ႈတီႈဢၼ်တပ်ႉသိုၵ်းမၢၼ်ႈယၢမ်ႈပၵ်းတပ်ႉၸိူဝ်းၼၼ်ႉထႅင်ႈၼႆၶႃႈ။ ၸုမ်းၵႅတ်ႇၶႄၵူၼ်းမိူင်း KNDF ၵေႃႈလႆႈၵႂႃႇပူတ်းမၢၵ်ႇမႅင်းပၼ်ၵူၼ်းမိူင်းသေ ပၼ်ၾၢင်ႉဝႆႉဝႃႈ ႁႂ်ႈလႆႈၾၢင်ႉလွင်ႈၵႂႃႇမႃးၵၼ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈၽၢႆႇတၢင်းလွင်ႈၸိူဝ်းၼႆႉသေၵေႃႈ ပဵၼ်ၽေးယွၼ်ႉတေႃႇၵူၼ်းမိူင်းၼႆၶႃႈၼေႃႈ။ မီးပီႈၼွင်ႉၶဝ် ဢုပ်ႇဢူဝ်းတွင်ႈတၢင်ႇမႃးယူႇ တင်းၼမ်တင်းလၢႆၶႃႈဢေႃႈ။ မႂ်ႇသုင်ၶႃႈ ၼွင်ႉတင်းသွင် ယူႇတီႈတၢင်းၵဵင်းမႆႇ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ၸူဝ်ႈၶၢဝ်းၵုင်းထဵပ်ႈၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ယူႇတီႈတၢင်းမိူင်းတႆးတီႈၼိုင်ႈသေၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယူႇတီႈတၢင်းၵျွၵ်ႉမႄး ႁပ်ႉထွမ်ႇပၼ်ႁႅင်းၵူႈဝၼ်းယူႇၶႃႈဢေႃႈၼႆၶႃႈ။ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇၶၢဝ်ႇငၢဝ်းၶႃႈ သွင်ၵေႃႉပီႈၼွင်ႉ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယိၼ်းၸူမ်းတီႈပိုၼ်ၽႄႈပႃးပၼ်လၢႆးၵၢၼ်ၼႆၶႃႈ။ ပေႃးၼၼ် ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈလူမ်းလႅင်ႉၼႆႉ ဢိတ်းၼိုင်ႈၶႃႈဢေႃႈ။ တီႈတၢင်းမိူင်းရၶႅင်ႇၼႆၶႃႈ ယွၼ်ႉလူမ်းလႅင်ႉၽတ်ႉႁၢဝ်ႈႁႅင်းသေၵေႃႈ လင်ႁိူၼ်းၵူၼ်းပၢႆႈၽေး 200 ပၢႆ လႆႈလူႉၵွႆၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 20 လိူၼ်ဢေႇပရႄႇ ပီ 2022 ၶႃႈ လိူၼ် 5 လွင် 5 ၶမ်ႈ ပီတႆး 2116 ၼီႈၼႆႉၶႃႈဢေႃႈ။ မိူဝ်ႈယၢမ်းၵၢင်ဝၼ်း 2 မူင်းၼႆၶႃႈၼေႃႈ ယွၼ်ႉလူမ်းလႅင်ႉၽတ်ႉႁႅင်းလႄႈ လင်ႁိူၼ်းၵူၼ်းမိူင်း ၼႂ်းမိူင်းရၶႅင်ႇ လႆႈလူႉၵွႆၼႆၶႃႈဢေႃႈ။ မိူၼ်ၼင်ႇတီႈၼႂ်းၸႄႈဝဵင်းမျွၵ်ႉဢူး ၸႄႈဝဵင်းၵျွၵ်ႉတေႃႇၼႆၶႃႈၼေႃႈ ၸႄႈဝဵင်းမိၼ်းပျႃး ၸႄႈဝဵင်းပွၵ်ႉတႃႇ ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၸႄႈဝဵင်းမႄႈပုင်ႇလႄႈ ၸႄႈဝဵင်းပုင်ႇၼႃးၸုၼ်းၼႆၶႃႈၼေႃႈ ၸႃႉၵႂႃႇၸိူဝ်းၼႆႉၼႆၶႃႈ။ မိူဝ်ႈယၢမ်းဝၢႆးဝၼ်း မွၵ်ႈ 2 မူင်းၼႆႉၼႆၶႃႈ လႆႈထုၵ်ႇတၢင်းလူမ်းၽတ်ႉၶဝ်ႈႁႅင်းလႄႈ လင်ႁိူၼ်းၵူၼ်းပၢႆႈၽေး ဢၼ်မီးၼႂ်းၸႄႈဝဵင်းမျွၵ်ႉဢူးလႄႈ ၸႄႈဝဵင်းၵျွၵ်ႉတေႃႇ ၸိူဝ်းၼႆႉ လူႉၵွႆတင်းၼမ်ၼႆၶႃႈဢေႃႈ။ တီႈၼႂ်းဝဵင်းမျွၵ်ႉဢူးၼႆႉၶႃႈ လင်ႁိူၼ်းၵူၼ်းပၢႆႈၽေး မီးယူႇမွၵ်ႈ 259 လင်လႄႈ ၵူၼ်းပၢႆႈၽေး မီးယူႇ 1077 ၵေႃႉၼႆၶႃႈ။ တီႈပၢင်သၢဝ်းၵူၼ်းပၢႆႈၽေး တီႈမျွၵ်ႉဢူးၸူဝ်ႈၶၢဝ်းၼၼ်ႉၼႆၶႃႈဢေႃႈ လင်ႁိူၼ်းၵူၼ်းမိူင်း လႆႈလူႉၵွႆယူႇ 160 လင်သေၵေႃႈ မိူဝ်ႈလဵဝ် ၵဵဝ်ႇလူၺ်ႈလွင်ႈယူႇသၢင်ႈၵိၼ်သၢဝ်း ၸိူဝ်းၼႆႉၵေႃႈ လူဝ်ႇတၢင်းၸွႆႈထႅမ် တင်းၼမ်တင်းလၢႆၼႆၶႃႈ။ ၸဝ်ႈသြႃႇလူင် ၽူႈမီးပုၼ်ႈၽွၼ်း ၼႂ်းပၢင်သၢဝ်းၵူၼ်းပၢႆႈၽေး လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လင်ႁိူၼ်းဢၼ်လႆႈလူႉၵွႆတႄႉ မီးယူႇ 160 လင်ၼႆၶႃႈ။ လင်ၶႃးႁိူၼ်းဢၼ်မုင်းဝႆႉၸိူဝ်းၼၼ်ႉၵေႃႈ လူႉၵွႆမူတ်းၼႆၶႃႈဢေႃႈ။ ဢၼ်ၵွႆၼမ်လိူဝ်ပိူၼ်ႈတႄႉၵေႃႈ မီးယူႇႁႃႈလင်ၼႆၶႃႈၼေႃႈ။ မိူဝ်ႈလဵဝ် လင်ၶႃးဢၼ်ၵွႆဝႆႉၸိူဝ်းၼၼ်ႉၵေႃႈ တိုၵ်ႉမႄးဝႆႉသေ ၽႃႈယၢင်ၸိူဝ်းၼႆႉၵေႃႈ တိုၵ်ႉယွၼ်းတၢင်းၸွႆႈထႅမ်ဝႆႉတီႈ ICRC ၶဝ်ဝႆႉယူႇမိူၼ်ၵၼ်ၼႆၶႃႈ။ ၼႂ်းဝဵင်းၵျွၵ်ႉတေႃႇၼႆႉၵေႃႈ လင်ၶႃးႁိူၼ်းၵူၼ်းပၢႆႈၽေး မီးယူႇ 157 လင်သေၼႆၶႃႈဢေႃႈ။ ပၢင်သၢဝ်းၵူၼ်းပၢႆႈၽေး ဢၼ်မီးတီႈဝႃးတွင်ႇၼၼ်ႉ လႆႈထုၵ်ႇတၢင်းလူမ်းၽတ်ႉလႄႈ လင်ႁိူၼ်းၸမ်ၶိုင်ႈပၢႆ လူႉၵွႆမိူၼ်ၵၼ်ၼႆၶႃႈ။ ၼႂ်း 157 လင်ၼၼ်ႉ တႃႇၼိုင်ႈၶိုင်ႈပၢႆၼႆႉ လူႉၵွႆၼႆၶႃႈဢေႃႈ။ ဢူးၼၢႆႇထူၼ်းဝိၼ်းၶႃႈ ၽူႈမီးပုၼ်ႈၽွၼ်း ၼႂ်းပၢင်သၢဝ်းၵူၼ်းပၢႆႈၽေး လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လူမ်းၼႆႉၽတ်ႉၶဝ်ႈမႃးၽၢႆႇႁွင်ႇ မိူဝ်ႈယၢမ်းဝၢႆးဝၼ်း မွၵ်ႈ 2 မူင်းၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉ လႅတ်ႇၵေႃႈတိုၵ်ႉမႆႈယူႇၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉ ထၢင်ႇဝႃႈၽူၼ်တေတူၵ်းၼႆသေ ယူႇၵမ်းၼိုင်ႈၵူၺ်း လူမ်းၽတ်ႉၶဝ်ႈမႃးႁၢဝ်ႈႁႅင်းလႄႈ ပေႃးငိုပ်ႈလူင်းၵႂႃႇၵမ်းၼိုင်ႈမိူၼ်ၵၼ်ၼႆၶႃႈ။ ဢၼ်လႆႈမႆႈၸႂ်တႄႉ ပဵၼ်လုၵ်ႈဢွၼ်ႇလႄႈ ၵူၼ်းဢႃႇယုယႂ်ႇ ဢၼ်မီးၼႂ်းပၢင်သၢဝ်းၵူၼ်းပၢႆႈၽေးၸိူဝ်းၼၼ်ႉ ယွၼ်ႉပိူဝ်ႈဝႃႈ တီႈႁိမ်းႁိူၼ်း လူမ်းၼႆႉၽတ်ႉႁၢဝ်ႈႁႅင်းၼႆၶႃႈၼေႃႈ။ တီႈႁိမ်းႁိူၼ်းႁဝ်းၶႃႈၸိူဝ်းၼႆႉၵေႃႈ ၵိင်ႇမႆႉ ပေႃးႁၵ်းလူင်းလူင်းၵႂႃႇၵေႃႈမီးၼႆၶႃႈဢေႃႈ။ ပေႃးလႆႈလႅၼ်ႈၵႂႃႇယူႇတီႈႁိူၼ်းပိူၼ်ႈၼႆၶႃႈၼေႃႈ။ ၸႂ်ႈ ယူႇတီႈ ဢၼ်ၼႆႉၵေႃႈ လႆႈလၢတ်ႈၼင်ႇၼႆၼႆၶႃႈ။ ယွၼ်ႉလူမ်းၽတ်ႉႁၢဝ်ႈႁႅင်းလႄႈ လင်ႁိူၼ်း 80 လင် လူႉၵွႆသေ မိူဝ်ႈလဵဝ်တႄႉ လင်ႁိူၼ်းဢၼ် မႄးလႆႈၵေႃႈ တိုၵ်ႉဢွၼ်ၵၼ်မႄးဝႆႉယူႇၼႆၶႃႈ။ ဢၼ်လူႉၵွႆၼမ်လႄႈ လူဝ်ႇတၢင်းၸွႆႈထႅမ်ၵေႃႈ မီးတင်းၼမ်ၼႆၶႃႈ။ ဢေႃႈ မိူၼ်ၼင်ႇ မႆႉပႅၼ်ႈ မႆႉပုၵ်ႇ ၸိူဝ်းၼႆႉၵေႃႈ လူဝ်ႇတၢင်းၸွႆႈထႅမ်တင်းၼမ်ၼႆၶႃႈ။ မိူၼ်ၼင်ႇတီႈၼႂ်းၶႅပ်းႁၢင်ႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉၼႆၶႃႈၼေႃႈ။ ယူႇတီႈၵူၼ်းပၢႆႈၽေးၵေႃႉၼိုင်ႈၵေႃႈ ယင်းလၢတ်ႈဝႃႈ ၽႃႉငိုပ်းမႃး ၽၢႆႇႁွင်ႇပၢင်သၢဝ်းၼၼ်ႉလႄႈ ထၢင်ႇဝႃႈၽူၼ်တေတူၵ်းၼႆၵူၺ်းၼႆၶႃႈ။ ယူႇၵမ်းၼိုင်ႈၵေႃႈ ၽႃႉငိုပ်းလူင်းၵႂႃႇတင်းမူတ်းၼႆၶႃႈ။ ဢေႃႈ လူမ်းၵေႃႈၽတ်ႉႁႅင်းၼႃႇလႄႈ လင်ၶႃးႁိူၼ်းၼႂ်းပၢင်သၢဝ်း ပေႃးပိဝ်လူင်းၵႂႃႇတင်းမူတ်းၼႆၶႃႈ။ တူၼ်ႈမႆႉဢၼ်မီးၼႂ်းပၢင်သၢဝ်းၸိူဝ်းၼၼ်ႉၵေႃႈ ၵိင်ႇမႆႉမၼ်းပေႃးႁၵ်းလူင်းမႃးၼႆၶႃႈ။ ဢေႃႈ မိူဝ်ႈၽွင်းၼၼ်ႉ ႁဝ်းၶႃႈထၢင်ႇဝႃႈ ပၢင်သၢဝ်းၼႆႉ တေလႅပ်ႈပႃးၵႂႃႇၸွမ်းလူမ်းလူင်လူးၵွၼ်ႇၶႃႈဢေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၵူၼ်းပၢႆႈၽေးၶဝ်ၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ၽေးသၽႃႇဝၶၢဝ်းမႆႈၼႆၶႃႈၼေႃႈ ၶၢဝ်းႁႅင်ႈၼႆၶႃႈ။ ဢေႃႈ ၵွၼ်ႇတေၶဝ်ႈၶၢဝ်းၽူၼ်ၵေႃႈ မိူဝ်ႈပီၵၢႆပူၼ်ႉမႃးၸိူဝ်းၼႆႉၵေႃႈ လႆႈႁပ်ႉၺႃးလွင်ႈၸိူဝ်းၼႆႉယူႇၼႆၶႃႈၼေႃႈ။ ၵမ်းၵမ်းဝႃႈ လူမ်းလႅင်ႉၽတ်ႉ လင်ၶႃးႁိူၼ်းၵွႆ ၽူၼ်တူၵ်း ပႃးမၢၵ်ႇႁဵပ်းၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽေးလူမ်းလႅင်ႉၼႆၶႃႈၼေႃႈ။ ၵေႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈၶၢဝ်ႇၵူၼ်းမိူင်းၼႂ်းဢိူင်ႇတူင်ႇလၢဝ်းၼႆၶႃႈ ၵႂႃႇလႄႇထိူၼ်ႇ ယဵပ်ႇၺႃးမၢၵ်ႇသေ လူႉသဵင်ႈတၢႆၵႂႃႇၼိုင်ႈၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ဢေႇပရႄႇ ပီ 2022 ဝၼ်းလိူၼ် 5 လွင်ႈ 5 ၶမ်ႈ ပီတႆး 2116 ၼီႈၼႆႉၼႆၶႃႈ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈပူၼ်ႉမႃး 4-5 ဝၼ်း ၽွင်းသၢင်းၵႅၼ်ႇၼၼ်ႉၼႆၶႃႈ ၵွပ်ႈပိူဝ်ႈပဵၼ်ဝၼ်းၼဝ်ႈၼႆလႄႈ ၵူၼ်းမိူင်းၼႂ်းဝၢၼ်ႈတူၼ်ႈၵႅင်း ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် ဢွၼ်ၵၼ်လႄႇ ၵႂႃႇလႄႇႁႃထိူၼ်ႇ ၵႂႃႇလႄႇထိူၼ်ႇ လိုပ်ႈလမ်းတူဝ်သတ်းသေ လႆႈၵႂႃႇယဵပ်ႇၺႃးမၢၵ်ႇမႅင်း ဢၼ်ႁၢင်ႈၵၢင်ဝႆႉၼႂ်းထိူၼ်ႇၸိူဝ်းၼၼ်ႉၼႆၶႃႈ။ ၵေႃႉၼိုင်ႈတႄႉ လႆႈတၢင်းလူႉသဵင်ႈတၢႆၵႂႃႇ ထႅင်ႈၵေႃႉၼိုင်ႈသမ်ႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်း ထိုင်တီႈတေလႆႈတတ်းၶႃပႅတ်ႈ ဝႃႈၼႆၶႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ ၵူၼ်းဝၢၼ်ႈဢၼ်ၵႂႃႇလႄႇထိူၼ်ႇသေ ယဵပ်ႇၺႃးမၢၵ်ႇၼၼ်ႉ ၸိုဝ်ႈႁွင်ႉလုင်းသၢမ်လႄႈလုင်းလမ်ၼႆၶႃႈ။ ၶဝ်သွင်ၵေႃႉၵေႃႈ ယူႇဝၢၼ်ႈတူၼ်ႈၵႅင်းၼႆၶႃႈ ဢိူင်ႇတူင်ႇလၢဝ်းသေ ၵေႃႉဢၼ်ပဵၼ်လုင်းသၢမ်တႄႉ ၵွပ်ႈမၢတ်ႇၸဵပ်းႁၢဝ်ႈႁႅင်းလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ယွင်ႈႁၢမ်ဢဝ်တူဝ်မၼ်း မႃးဝႆႉတီႈဝၢၼ်ႈတူၼ်ႈၵႅင်း ဢမ်ႇႁိုင်သင်ၵေႃႈ လူႉသဵင်ႈတၢႆၵႂႃႇယဝ်ႉ ဝႃႈၼႆၶႃႈ။ ၵေႃႉဢၼ်ပဵၼ်လုင်းလမ်တႄႉ ဢမ်ႇထိုင်တၢႆၼင်ႇၵဝ်ႇၼႆၶႃႈ။ ၵူၺ်းၵႃႈ မၢတ်ႇၸဵပ်းႁၢဝ်ႈႁႅင်းမိူၼ်ၵၼ် ငိၼ်းဝႃႈလႆႈတႅပ်းၶႃပႅတ်ႈၼႆၶႃႈဢေႃႈ ၼႆၶႃႈ။ ၵူၼ်းဝၢၼ်ႈၵေႃႈလၢတ်ႈၼႄၼင်ႇၼႆၼႆၶႃႈ။ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈလၢတ်ႈဝႃႈ မၢၵ်ႇမႅင်းဢၼ်ၵူၼ်းမိူင်းယဵပ်ႇၺႃးၼႆႉ ပဵၼ်မၢၵ်ႇၽႂ်ၸုမ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇႁူႉၶႃႈ။ ၸွမ်းပိုၼ်ႉတီႈၸိူဝ်းၼၼ်ႉတႄႉ မီးသိုၵ်းလေႃးလႄး SSPP ၶဝ်တူင်ႉၼိုင်ဝႆႉဢေႃႈ။ ၵူႈပွၵ်ႈဢမ်ႇတွၼ်ႉထူပ်းၺႃးၸိူင်ႉၼႆသေပွၵ်ႈ ဝၢႆးသေပဵၼ်ၸိူင်ႉၼႆယဝ်ႉ ဢၼ်ပဵၼ်ၵူၼ်းဝၢၼ်ႈတူၼ်ႈၵႅင်းတႄႉ ဢွၼ်ၵၼ်ၵူဝ်တႄႉတႄႉၶႃႈ ဢမ်ႇပေႃးႁတ်းၵႂႃႇမႃးပႆ တႃႇတေၵႂႃႇသူၼ်ၵႂႃႇႁိူၵ်ႈၵေႃႈ ဢမ်ႇပေႃးၶႂ်ႈႁတ်း ဝႃႈၼႆၶႃႈ။ ပွတ်းတၢင်းၸႄႈဝဵင်းမိူင်းၵိုင် လၢႆလၢႆဝၢၼ်ႈ မိူၼ်ၼင်ႇ ဝၢင်မိူင်း ဝၢၼ်ႈၽႃလၢမ်း ၵုင်းၶမ်း ၼွင်ဢုင် ႁမ်းငၢႆး ၸိူဝ်းၼႆႉ ဢမ်ႇဝႃႈၵူၼ်းၵူၺ်းၼႆၶႃႈ တူဝ်သတ်းၵေႃႈ ၵႆႉၵႆႉၵႂႃႇၽႃႇၺႃးမၢၵ်ႇမႅင်း ၼႂ်းထိူၼ်ႇၼႂ်းလွႆသေ လႆႈလူႉတၢႆၵႂႃႇယွၼ်ႉမၼ်း တင်းၼမ်တင်းလၢႆၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆၶႃႈၼေႃႈ ပဵၼ်ဢၼ်ပဵၼ်ၽေးတေႃႇၵူၼ်းမိူင်းတႄႉတႄႉၼႆၶႃႈ။ ဢေႃႈ သင်ဝႃႈမီးပၢင်တိုၵ်းမႃး ႁၢင်ႈမၢၵ်ႇႁၢင်ႈမႅင်းၸိူဝ်းၼႆႉၵေႃႈ ဢမ်ႇၵဵပ်းၶိုၼ်းၼႆၶႃႈၼေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵႂႃႇၽႃႇၺႃး ႁူမ်ႈပႃးတင်းတူဝ်သတ်း သတ်းလဵင်ႉၵူၼ်းမိူင်းၸိူဝ်းၼႆႉၼႆၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တႃႇတေၽုၵ်ႇႁႆႈ ၽုၵ်ႇသူၼ် ၽုၵ်ႇၽၵ်းယိူဝ်ႈၼၢင်းၶဵဝ် ၼႂ်းသူၼ်ႁႆႈၼႃးၸိူဝ်းၼႆႉၵေႃႈ ဢမ်ႇပေႃးႁတ်းၵႂႃႇႁဵတ်းယဝ်ႉၼႆၶႃႈၼေႃႈ ပဵၼ်ၽေးတွၼ်ႈတႃႇၵူၼ်းမိူင်းၼႆၶႃႈ။ ဢေႃႈ မီးပီႈၼွင်ႉၶဝ်ယူႇလၢႆတီႈလၢႆတၢင်းသေၵေႃႈ ဢုပ်ႇဢူဝ်းတွင်ႈတၵ်ႉမႃးယူႇၼႆၶႃႈၼေႃႈ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇလၢႆးၵၢၼ်ႁဝ်းၶႃႈၼႆၶႃႈ။ ပေႃးၼၼ် ႁဝ်းၶႃႈၶိုၼ်းၵႂႃႇသိုပ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၼွၵ်ႈမိူင်းဢိတ်းၼိုင်ႈၶႃႈ။ ဢေႃႈ ဢၼ်ၼႆႉၵေႃႈယူႇတီႈရတ်ႉသျႃးၶႃႈ ဢၼ်ႁႂ်ႈထိုင်ပဝ်ႉမၢႆၼႂ်းမိူင်းယူႇၶရဵၼ်းၼႆၶႃႈၼေႃႈ သမ်ႉဝႃႈမိူင်းဝၼ်းတူၵ်း ၶွမ်ႈသပိတ်ႈတေႃႇရတ်ႉသျႃးယူႇသေတႃႉၼႆၶႃႈ။ ၵႅမ်ႁူဝ်ပဝ်ႈသၽႃးၵူၼ်းမိူင်းရတ်ႉသျႃးၶႃႈ ဢွၵ်ႇမႃးပိုတ်ႇလၢတ်ႈဝႃႈ ရတ်ႉသျႃးတေဢမ်ႇယွမ်းတေႃႇၶၵ်ႉတွၼ်ႈၶွမ်ႈသပိတ်ႈၶွင်မိူင်းဝၼ်းတူၵ်းၼၼ်ႉလႄႈ တေသိုပ်ႇမုင်ႈၼႃႈၸူးပဝ်ႉမၢႆၼႂ်းမိူင်းယူႇၶရဵၼ်းထႅင်ႈယူႇၼႆၶႃႈ။ ဢေႃႈ ယင်းလၢတ်ႈပႃးဝႃႈ ပဵၼ်ဢၼ်လီသေလၢႆတႄႉၼႆၶႃႈ လွင်ႈတူင်ႉၼိုင်ၼႂ်းယူးရူပ်ႉၼၼ်ႉ လႆႈႁဵတ်းသၢင်ႈၸွမ်း ၽၢႆႇတႂ်ႈၵုမ်းထိင်းၶွင်ဢမေႇရိၵၢၼ်ႇၼႆၶႃႈၼေႃႈ တေလႆႈ ဢမေႇရိၵၢၼ်ႇလႄႈဢင်းၵိတ်ႉၼႆၶႃႈ။ ဢၼ်ၼႆႉၵေႃႈ ရတ်ႉသျႃးၵေႃႈလၢတ်ႈဝႃႈ ၽၢႆႇတၢင်းဢမေႇရိၵၢၼ်ႇလႄႈဢင်းၵိတ်ႉၼႆႉ ၵုမ်းၵမ်တေႃႇယူးရူပ်ႉၼႆၶႃႈၼေႃႈ လႆႈႁဵတ်းၸွမ်းၵႂၢမ်းသင်ႇၶွင်ဢမေႇရိၵၢၼ်ႇလႄႈဢင်းၵိတ်ႉၵူၺ်းၼႆၶႃႈ။ ဢေႃႈ ယင်းသိုပ်ႇလၢတ်ႈပႃးထႅင်ႈဝႃႈ ၵူႈဝၼ်းပူၼ်ႉမႃးၼႆႉၼႆၶႃႈ မိူင်းဝၼ်းတူၵ်းၶဝ်ပဵၼ်မိူင်းဢၼ်ဢွၼ်ယႃႉလူႉၸိုဝ်ႈသဵင်ရတ်ႉသျႃး လိူဝ်သေၼၼ်ႉယဝ်ႉၼႆၶႃႈ မိူင်းဝၼ်းတူၵ်းလႄႈဢမေႇရိၵၢၼ်ႇ ပဵၼ်ၽၢႆႇပိုၼ်ၽၢဝ်ႇႁဵတ်းပၢင်တိုၵ်းၼႂ်းမိူင်းယူႇၶရဵၼ်းၼႆၶႃႈ။ ဢေႃႈ လိူဝ်ၼၼ်ႉၵေႃႈ ဢမေႇရိၵၢၼ်ႇယိုၼ်ယၼ်လၢတ်ႈဝႃႈ ရတ်ႉသျႃးတေဢမ်ႇလႆႈၶႂၢင်ႉၶဝ်ႈႁူမ်ႈၸွမ်းပၢင်ၵုမ်ၶိုၵ်ႉတွၼ်း G20 သမ်ႉဝႃႈ ရတ်ႉသျႃးၼၼ်ႉ ပဵၼ်ၽူႈၶဝ်ႈၸုမ်းၼႂ်း G20 သေတႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းပၢင်ၵုမ် G20 ၶဝ်ၼႆႉၼႆၶႃႈၼေႃႈ တေၸတ်းႁဵတ်းၼႂ်းလိူၼ်မေႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပိုၼ်ၽၢဝ်ႇၵႂႃႇယူႇၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ၽၢႆႇတၢင်းဢမေႇရိၵၢၼ်ႇတႄႉၵေႃႈ လၢတ်ႈဝႃႈ ရတ်ႉသျႃးတေဢမ်ႇမီးသုၼ်ႇၶဝ်ႈႁူမ်ႈၸွမ်းၼႆၶႃႈ။ ဢေႃႈ ၸွမ်းၼင်ႇ ႁပ်ႉႁၼ်မႃးတႄႉၼႆၶႃႈ မိူင်းၼႂ်း G20 ၵမ်ႈၼမ်တႄႉၵေႃႈ ဢမ်ႇပေႃးႁၼ်လီၵမ်ႉထႅမ်ၸွမ်းပၢႆးဝူၼ်ႉဢမေႇရိၵၢၼ်ႇၵႃႈႁိုဝ်ၼႆၶႃႈၼေႃႈ။ လွင်ႈဝႃႈ ဢမေႇရိၵၢၼ်ႇတေဢမ်ႇပၼ်ႁႂ်ႈရတ်ႉသျႃးၶဝ်ႈႁူမ်ႈၸွမ်းၼႂ်းပၢင်ၵုမ် G20 ၼႆၶႃႈ။ ဢေႃႈ မိူင်းၼႂ်း မိူင်းဝၼ်းတူၵ်းၵမ်ႈၽွင်ႈတႄႉၵေႃႈ ဢမ်ႇပေႃးႁၼ်လီၵႃႈႁိုဝ်ၼင်ႇၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈမိူင်းဝၼ်းတူၵ်း ၶွမ်ႇသပိတ်ႈၼႆႉၵေႃႈ ႁဵတ်းႁႂ်ႈယူးရူပ်ႉၼၼ်ႉၼႆၶႃႈၼေႃႈ တေလႆႈဝႃႈ ပိုင်ႈဢိင်ဢမေႇရိၵၢၼ်ႇတိူဝ်းမႃးထႅင်ႈလႄႈ လွင်ႈဢၼ်လႆႈၶတ်းၸႂ်သၢင်ႈငဝ်းလၢႆးၶဵင်ႈၶႅင်တေႃႇရတ်ႉသျႃးၼႂ်းယူႇၶရဵၼ်းၼၼ်ႉၼႆၶႃႈ ႁဵတ်းႁႂ်ႈယူးရူပ်ႉထူပ်းတၢင်းယၢပ်ႇၽိုတ်ႇယူႇမိူၼ်ၵၼ်ၼႆၶႃႈ။ ဢေႃႈ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၼႆၶႃႈၼေႃႈ ၽၢႆႇတၢင်းဢမေႇရိၵၢၼ်ႇတႄႉၵေႃႈ မိူင်းၼႂ်းယူးရူပ်ႉၶဝ်ၼၼ်ႉၼႆၶႃႈ ဢဝ်ၶေႃႈဢၢင်ႈႁႂ်ႈဢုပ်ႇဢူဝ်းၵၼ်ငမ်းယဵၼ်သေၵေႃႈ ၵူၺ်းၵႃႈ ၶဝ်ၵေႃႈယင်းတိုၵ်ႉသိုပ်ႇၵမ်ႉထႅမ်သူင်ႇၶိူင်ႈၵွင်ႈၵၢင်ႇပၼ်ယူႇၶရဵၼ်း ႁဵတ်းႁႂ်ႈပၢင်တိုၵ်း ရတ်ႉသျႃးလႄႈယူႇၶရဵၼ်းၼႆႉ ယိုၼ်းယၢဝ်းၵႂႃႇထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းရတ်ႉသျႃးၶဝ်ၵေႃႈ ဢွၵ်ႇမႃးလၢတ်ႈၼင်ႇၼႆယူႇၼႆၶႃႈ။ ဢေႃႈ သမ်ႉဝႃႈ မီးၶေႃႈဢၢင်ႈဝႃႈ ႁႂ်ႈဢုပ်ႇဢူဝ်းၵၼ် ႁႂ်ႈဢဝ်လွင်ႈငမ်းယဵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ တင်းယင်းတိုၵ်ႉမီးလွင်ႈသူင်ႇၶိူင်ႈၵွင်ႈၵၢင်ႇ တွၼ်ႈတႃႇတေတိုၵ်းတေႃးရတ်ႉသျႃးၶိုၼ်းယူႇၼႆသေတႃႉၵေႃႈ ပၢင်တိုၵ်းၼႆႉ တေယိုၼ်းယၢဝ်းၵႂႃႇထႅင်ႈယူႇၼႆၶႃႈ။ ဢေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈငဝ်းလၢႆးယူႇၶရဵၼ်းၼၼ်ႉ သမ်ႉဝႃႈ ဢေႃႈၶႃႈ။ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် တေၶွမ်ႇသပိတ်ႈရတ်ႉသျႃးသေတႃႉၵေႃႈယဝ်ႉၼႆၶႃႈၼေႃႈ ၵေႃႈရတ်ႉသျႃးၵေႃႈ ယင်းတိုၵ်ႉတေသိုပ်ႇၸမ်ၸႂ် ဢေႃႈ ၽၢႆႇတၢင်းၶႄႇၼႆၶႃႈ ယင်းၵေႃႈ ယင်းတိုၵ်ႉတေသိုပ်ႇၸမ်ၸႂ်ၵၼ်တင်းရတ်ႉသျႃးၵႂႃႇထႅင်ႈၼႆၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 18 ၼႆၶႃႈ ဝၼ်းထီႉ 18 လိူၼ်ဢေႇပရႄႇ ပီ 2022 ၼႆၶႃႈၼေႃႈ လိူၼ် 5 လွင် 3 ၶမ်ႈ ပီတႆး 2116 ၼီႈၼၼ်ႉၼႆၶႃႈ ၽွင်းတၢင်ရတ်ႉသျႃးလႄႈတင်း ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇၼႆၶႃႈ လႆႈႁူပ်ႉဢုပ်ႇဢူဝ်းၵၼ်တီႈပေႇၸိင်းၼႆၶႃႈ တုၵ်းယွၼ်းႁႂ်ႈလွင်ႈၸမ်ၸႂ်ၼႂ်းလၢႆလၢႆၽၢႆႇၼၼ်ႉ တိူဝ်းၶိုၼ်ႈမႃးထႅင်ႈ ဝႃႈၼႆၶႃႈ။ ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ လီယုၺ်ႇၸိူင်ႉၼႆၶႃႈ လၢတ်ႈဝႃႈ ၵၢၼ်ၵႃႉၶၢႆၼႂ်းၵႄႈၵၢင်ၶႄႇလႄႈရတ်ႉသျႃးၼၼ်ႉ လႆႈတိူဝ်းၶိုၼ်ႈမႃးၸမ် 30% ယဝ်ႉၼႆၶႃႈ ၼႂ်းၶၢဝ်းတၢင်း 3 လိူၼ်ပူၼ်ႉမႃးၼႆႉၼႆၶႃႈ။ ၼႄႁႂ်ႈႁၼ်ဝႃႈ မီးလွင်ႈၶိုပ်ႈၼႃႈမႃး ဢိၵ်ႇတင်းလွင်ႈဢၼ်လႆႈႁပ်ႉၽွင်းလႆႈႁူမ်ႈမိုဝ်းၵၼ်ၼႆႉ ဝႃႈၼႆၶႃႈ။ သိုပ်ႇလၢတ်ႈပႃးထႅင်ႈဝႃႈ ဢမ်ႇဝႃႈငဝ်းလၢႆးၼႂ်းၵႄႈၵၢင်မိူင်းတေႃႇမိူင်းၼၼ်ႉ တေလႅၵ်ႈလၢႆႈၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ၶႄႇတေသိုပ်ႇၵႂႃႇတၢင်းၼႃႈ တေသိုပ်ႇႁူမ်ႈမိုဝ်းၸွမ်းရတ်ႉသျႃးၵႂႃႇထႅင်ႈၼႆၶႃႈ။ တွၼ်ႈတႃႇလွင်ႈႁူမ်ႈမိုဝ်းၵၼ်ၼၼ်ႉ ၽၢႆႇလႂ်ၽၢႆႇၼိုင်ႈၵေႃႈ ႁူႉတိုၼ်းတေလႆႈႁပ်ႉၽွၼ်းလီလႄႈ ႁူမ်ႈၵၼ်ၵႅတ်ႇၶႄၽွၼ်းလီတင်းသွင်မိူင်းဝႆႉ တေႃႇထိုင် ပေႃးသၢင်ႈလွင်ႈၸမ်ၸႂ်ၼႂ်းၵႄႈၵၢင်မိူင်းတေႃႇမိူင်း လွၵ်းလၢႆးမႂ်ႇထႅင်ႈလႄႈ လွင်ႈႁူမ်ႈမိုဝ်းၵၼ်ၼႂ်းၶၢဝ်းတၢင်းၼႃႈၼၼ်ႉထႅင်ႈ ဝႃႈၼႆၶႃႈ။ ၽၢႆႇတၢင်းရတ်ႉသျႃးၵေႃႈဝႃႈ လွင်ႈၸမ်ၸႂ်ၵၼ်ၼႂ်းၵႄႈၵၢင်ၶႄႇၼႆႉ ၵဵဝ်ႇလူၺ်ႈၽၢႆႇၽွင်းတၢင်ၼႆႉၵေႃႈ လႆႈဝႃႈပဵၼ်ဢၼ်လမ်ႇလွင်ႈဝႆႉၼႂ်းၶၵ်ႉတွၼ်ႈၼိုင်ႈၼႆၶႃႈ။ သိုဝ်ႇၶၢဝ်ႇၼွၵ်ႈမိူင်းၵေႃႈ လၢႆးငၢၼ်းဝႃႈ ၼႂ်းၵႄႈၵၢင်ၵၢၼ်ၵႃႉၶၢႆၶႄႇလႄႈရတ်ႉသျႃးၼၼ်ႉ မီးလွင်ႈၶိုပ်ႈၼႃႈမႃးတႄႉတႄႉယူႇၼႆၶႃႈ။ ၵမ်ႈၼမ်တႄႉ ႁူဝ်ၼပ်ႉတိူဝ်းၶိုၼ်ႈမႃး ဢွၼ်တၢင်းရတ်ႉသျႃးပႆႇၶဝ်ႈတိုၵ်းယူႇၶရဵၼ်းၼႆၶႃႈ။ ၵူၺ်းၵႃႈ ၼႂ်းလိူၼ်မၢတ်ႉၶျ် တႄႇဢဝ်ၼႂ်းလိူၼ်မၢတ်ႉၶျ်ၼႆႉ 2022 ၼႆႉၼႆၶႃႈ ပဵၼ်လိူၼ်ဢၼ်တီႈရတ်ႉသျႃးၶဝ်ႈတိုၵ်းယူႇၶရဵၼ်းၼၼ်ႉၼႆၶႃႈ ၵုၼ်ႇၵႃႉတၢင်းၶၢႆဢၼ်လုၵ်ႉမိူင်းၶႄႇသူင်ႇၶဝ်ႈရတ်ႉသျႃးၼၼ်ႉၵေႃႈ လႆႈဝႃႈဢေႇလိူဝ်ပိူၼ်ႈ တႄႇၸဵမ်မႃး တႄႇၸဵမ်မိူဝ်ႈၵၢင်ပီ 2022 ပူၼ်ႉမႃးၼၼ်ႉၼႆၶႃႈ။ ပေႃးမႃးတႅၵ်ႈၵၼ်တူၺ်းၼႆၵေႃႈ လႆႈဝႃႈမၼ်းဢေႇႁႅင်းလူင်းမႃးတႄႉတႄႉၼႆၶႃႈ တင်းၼႂ်းၵႄႈၵၢင် ၵၢၼ်တေႃႉသူင်ႇၵုၼ်ႇၵႃႉတၢင်းၶၢႆရတ်ႉသျႃးလႄႈၶႄႇၼၼ်ႉၼႆၶႃႈ။ ဢေႃႈၶႃႈ။ မိူဝ်ႈၸွမ်းလူၺ်ႈမီးလွင်ႈၶွမ်ႇသပိတ်ႈရတ်ႉသျႃးလၢႆလၢႆၸိုင်ႈမိူင်းလႄႈ ၶၼ်ငိုၼ်း ငိုၼ်းရတ်ႉသျႃးၵေႃႈတူၵ်းၼႆၶႃႈ။ ၽၢႆႇတၢင်းဢမေႇရိၵၢၼ်ႇၵေႃႈ ၶတ်းၸႂ်ၶတ်းၶႂၢင် ဢမ်ႇႁႂ်ႈရတ်ႉသျႃးၸႂ်ႉငိုၼ်းတေႃႇလႃႇဢမေႇရိၵၢၼ်ႇလႄႈ ႁဵတ်းႁႂ်ႈၶွမ်ႇသပိတ်ႈ လွင်ႈႁဵတ်းႁႂ်ႈၶွမ်ႇပၼီႇၶႄႇၼႆၶႃႈ သူင်ႇၵုၼ်ႇၵႃႉၶၢႆထိုင်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သမ်ႉဝႃႈ လၢႆလၢႆၸိုင်ႈမိူင်းၼႂ်းယူးရူပ်ႉၼႆၶႃႈၼေႃႈ ပိၵ်ႉဢိုတ်းပၢႆးမၢၵ်ႈမီး ၶွမ်ႇသပိတ်ႈတေႃႇရတ်ႉသျႃးယူႇသေတႃႉၵေႃႈ ၵူၺ်းၵႃႈဝႃႈ ၶႄႇတႄႉၵေႃႈ ယင်းတိုၵ်ႉတေသိုပ်ႇၼႃႈသၢင်ႈလွင်ႈမၼ်ႈၵႅၼ်ႇ ၼႂ်းၵႄႈၵၢင်သွင်ၸိုင်ႈမိူင်း ၼင်ႇႁိုဝ်ပေႃးတေၶိုၼ်ႈယႂ်ႇၵႂႃႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတူၺ်းၸွမ်းၵႂႃႇငဝ်းလၢႆးၼႆၶႃႈ ဢေႃႈ ဝႃႈတေသိုပ်ႇပဵၼ်ၸိူင်ႉႁိုဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းမႃးတူၺ်း ဢၼ်ပဵၼ်ၽေးတေႃႇမိူင်းႁဝ်းၶႃႈ ဢမ်ႇႁူမ်ႈဝႃႈ ဢမ်ႇၵွမ်ႉၵႃႈတီႈတၢင်းမိူင်းႁဝ်းၶႃႈၵူၺ်းၼႆၶႃႈၼေႃႈ။ ၸေႃႇတူဝ်ႈတၢင်းလုမ်ႈၾႃႉၼႆၶႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၶႃႈ ယၢမ်းလဵဝ်ၼႆၶႃႈၼေႃႈ လၢႆလၢႆမိူင်းၵေႃႈ မီးလွင်ႈတိူဝ်းၶိုၼ်ႈယူႇၶႃႈ။ ဢေႃႈ ႁူမ်ႈပႃးတင်းၸိူဝ်ႉၽၼ်းမႂ်ႇၵေႃႈ ၶိုၼ်ႈမႃးတိၵ်းတိၵ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈတၢင်းမိူင်းႁူမ်ႈတုမ်ဢွၼ်တၢင်းၶႃႈ။ တီႈတၢင်းမိူင်းႁူမ်ႈတုမ်ၼႆႉ ယၢမ်းလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မီးၼမ်ထိုင် 612,600 ပၢႆယဝ်ႉၶႃႈ။ ဢေႃႈ ၵူၼ်းလူႉသဵင်ႈတၢႆ မီးၼမ်ထိုင် 19,400 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 591,500 ပၢႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တီႈတၢင်းမိူင်းႁူမ်ႈတုမ်ၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈတၢင်းမိူင်းထႆးၶႃႈ။ ယၢမ်းလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မီးၼမ်ထိုင် 4,106,000 ပၢႆၶႃႈ။ ဢေႃႈ ၵူၼ်းလူႉသဵင်ႈတၢႆ မီးၼမ်ထိုင် 27,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 3,880,000 ပၢႆၶႃႈ။ မိူင်းထီႉၼိုင်ႈ ၼႂ်းဢႃႇသီႇယၢၼ်ႇၼႆႉ မိူင်းဝႅတ်ႉၼၢမ်းၶႃႈ။ ဢေႃႈ မိူင်းဝႅတ်ႉၼၢမ်း မီးၵူၼ်းတိတ်းၸပ်းၼမ်ထိုင် 10,500,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 42,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 9,068,000 ပၢႆၶႃႈ။ မိူင်းထီႉသွင် ပဵၼ်မိူင်းဢိၼ်ႇတူဝ်ႇၼီးသျႃးၶႃႈ။ ဢေႃႈ ဢိၼ်ႇတူဝ်ႇၼီးသျႃး မီးၵူၼ်းတိတ်းၸပ်းၼမ်ထိုင် 642,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 155,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 5,804,000 ပၢႆၶႃႈ။ မိူင်းထီႉသွင် ပဵၼ်မိူင်း ၶႂၢင်းပၼ်ၶႃႈ မိူင်းထီႉသၢမ်ၶႃႈ ဢေႃႈ ပဵၼ်မိူင်းမလေးသျႃးၶႃႈ။ ဢေႃႈ မလေးသျႃး မီးၵူၼ်းတိတ်းၸပ်းၼမ်ထိုင် 4,400,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 35,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 4,280,000 ပၢႆၶႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းဢႃႇသီႇယၢၼ်ႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၶႃႈ။ ဢေႃႈ မိူင်းထီႉၼိုင်ႈၵေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇဝႆႉယူႇၶႃႈ။ ဢမေႇရိၵၢၼ်ႇၵေႃႈ ယၢမ်းလဵဝ် မီးၵူၼ်းတိတ်းၸပ်းၼမ်ထိုင် 82,488,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 1,017,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 80,309,000 ပၢႆၶႃႈ။ မိူင်းထီႉသွင် ပဵၼ်မိူင်းဢိၼ်းတီးယႃးၶႃႈ။ ဢေႃႈ ဢိၼ်းတီးယႃး မီးၵူၼ်းတိတ်းၸပ်းၼမ်ထိုင် 43,049,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 522,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 42,514,000 ပၢႆၶႃႈ။ မိူင်းထီႉသၢမ် ပဵၼ်မိူင်းပရႃႇၸီးၶႃႈ။ ဢေႃႈ ပရႃႇၸီး မီးၵူၼ်းတိတ်းၸပ်းၼမ်ထိုင် ၶႂၢင်းပၼ်ၶႃႈ 30,311,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 662,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 29,340,000 ပၢႆၶႃႈ။ ဢၼ်ၼႆႉၵေႃႈ ပဵၼ်သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၶႃႈ။ ႁဝ်းၶႃႈ သိုပ်ႇမႃးတူၺ်း ၸေႃႇတူဝ်ႈတၢင်းလုမ်ႈၾႃႉ 224 မိူင်း ၼႂ်းဝၼ်းမိူဝ်ႈၼႆႉၶႃႈ။ တူဝ်ၼပ်ႉၵူၼ်းတိတ်းၸပ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မီးၼမ်ထိုင် 507,000,089 ၵေႃႉၶႃႈ။ ဢေႃႈ ၵူၼ်းလူႉသဵင်ႈတၢႆ မီးၼမ်ထိုင် 6,232,236 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 459,310,254 ၵေႃႉၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ၸေႃႇတူဝ်ႈတၢင်းလုမ်ႈၾႃႉၼႆၶႃႈၼေႃႈ ဢၼ်ႁဝ်းၶႃႈလႆႈဢဝ် တီႈဝႅပ်ႉသၢႆႉ ဝေႃးမီႇတႃႇ သေၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၼႂ်းဝၼ်းထီႉ 21 လိူၼ်ဢေႇပရႄႇ ပီ 2022 ၼႆႉၼႆၶႃႈ။ ၶၼ်ၶမ်းၶွၵ်ႉတီႈတႃႈၵုင်ႈၶႃႈ ၶမ်း 1 ၵႅပ်ႈၼႆႉ တေမီးၵႂႃႇ 285,000 ပျႃးၼႆၶႃႈ။ ၶၼ်ၶမ်းၶိုၼ်ႈမႃး 12,000 ပျႃးၼႆၶႃႈ။ ၶၼ်လႅၵ်ႈငိုၼ်းလုမ်ႈၾႃႉၶႃႈ ငိုၼ်းဢမေႇရိၵၢၼ်ႇ 1 တေႃႇလႃႇၼႆႉ တေမီးယူႇ 1,855 ပျႃးၼႆၶႃႈ။ ငိုၼ်းယူးရူပ်ႉ 1 ယူးရူဝ်ႇ 2,006 ပျႃးၼႆၶႃႈ။ ငိုၼ်းသိင်ႇၵပူဝ်ႇ 1 တေႃႇလႃႇ 1,363 ပျႃးၼႆၶႃႈ။ ငိုၼ်းမလေးသျႃး 1 ရိင်းၵိတ်ႉ 432 ပျႃးၼႆၶႃႈ။ ငိုၼ်းၶႄႇ 1 ယွၼ်ႇ 287 ပျႃးၼႆၶႃႈ။ ငိုၼ်းထႆး 1 ဝၢတ်ႇ 54 ပျႃးၼႆၶႃႈ။ ၶၼ်ၼမ်ႉမၼ်းၸၢၵ်ႈၶႃႈ ၼမ်ႉမၼ်းတီႇၸႄႇ တီႇၸႄႇယူဝ်းယူဝ်း 1 လီႇတႃႇ 2,275 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇ 2,305 ပျႃးၼႆၶႃႈ။ ၼမ်ႉမၼ်းတီႇၸႄႇၼႆႉၵေႃႈ လႆႈဝႃႈၶိုၼ်ႈမႃးယူႇ 125 ပျႃးၼႆၶႃႈ။ မဵဝ်းၼမ်ႉမၼ်းၶႃႈ ၼမ်ႉမၼ်းထၢတ်ႈသီႇၼႆၶႃႈ။ ဢွပ်ႉတဵၼ်း 92 1 လီႇတႃႇ 1,895 ပျႃးၼႆၶႃႈ။ ဢွပ်ႉတဵၼ်း 95 1 လီႇတႃႇ 1,945 ပျႃးၼႆၶႃႈ။ ဢွပ်ႉတဵၼ်းၼႆႉ လႆႈဝႃႈ ဢွပ်ႉတဵၼ်း 92 ၼႆႉ လႆႈဝႃႈလူင်းမႃးယူႇ 45 ပျႃးၼႆၶႃႈ။ 95 ၼႆႉ လႆႈဝႃႈလူင်းမႃးယူႇ 40 ပျႃးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၼ်ၶမ်း ၶၼ်လႅၵ်ႈငိုၼ်း လႄႈ ၶၼ်ၼမ်ႉမၼ်းၸၢၵ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁူမ်ႈပႃးတင်းၶၢဝ်ႇငၢဝ်းၶႃႈ သွင်ၵေႃႉပီႈၼွင်ႉၼႆၶႃႈ။ ဢေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၽုၵ်ႈမႃးႁဝ်းၶႃႈ ၸင်ႇၵွႆႈမႃးဢဝ်ၶၢဝ်ႇငၢဝ်း ဢၼ်လီသူၼ်ၸႂ်သေၵေႃႈ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ထႅင်ႈၼႆၶႃႈ။ ၵွၼ်ႇႁဝ်းၶႃႈတေၽၢတ်ႇယၢၼ်မိူဝ်းၵွၼ်ႇ ၼႂ်းဝၼ်းမိူဝ်ႈၼႆႉၵေႃႈ မႃးဢုပ်ႇဢူဝ်းတွင်ႈတၵ်ႉပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ဝႃႈယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ယူႇတီႈတၢင်းၵဵင်းမႆႇ ႁပ်ႉထွမ်ႇယူႇၼႆၶႃႈၼေႃႈ။ တီႈတၢင်းၵဵင်းမႆႇၵေႃႈ မီးယူႇလၢႆလၢႆၵေႃႉၶႃႈ။ ဢေႃႈ ယူႇတီႈတၢင်းမိူင်းၽၢင် ႁပ်ႉထွမ်ႇယူႇၼႆၶႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇယူႇၼႆၶႃႈၼေႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇယူႇလၢႆလၢႆၵေႃႉၶႃႈ။ တႃႈၶီႈလဵၵ်း ႁပ်ႉထွမ်ႇယူႇၼႆၶႃႈၼေႃႈ။ ယူႇၸႄႈဝဵင်းၵူတ်ႉၶၢႆ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ယူႇတီႈတၢင်းၼိဝ်းၸီႇလႅၼ်ႇသေၵေႃႈ ႁပ်ႉထွမ်ႇယူႇၼႆၶႃႈၼေႃႈ။ တီႈတၢင်းၼွၵ်ႈမိူင်း ႁပ်ႉထွမ်ႇဝႆႉၵေႃႈမီးၼႆၶႃႈ။ ဢေႃႈ ၸူဝ်ႈၶၢဝ်း ၵဵင်းလၢဝ်ၼႆၶႃႈယူႇၼေႃႈ ပႂ်ႉႁပ်ႉထွမ်ႇ။ ၵဵင်းလၢဝ် ဢေႃႈ ၵဵင်းလၢဝ်ၼႆၶႃႈ။ ဢေႃႈ ၵဵင်းလၢဝ်ၼႆၶႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယူႇတၢင်းၵျွၵ်ႉမႄး ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈ ၼမ်ႉၶမ်းၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ယူႇတီႈတၢင်းမႄႈႁွင်ႈသွၼ်ၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယင်းမီးပီႈၼွင်ႉၶဝ် တွင်ႈတၵ်ႉမႃးဝႃႈ မႂ်ႇသုင် ဢမ်ႇလႆႈၶဝ်ႈႁပ်ႉထွမ်ႇႁိုင်ယဝ်ႉၼႆၶႃႈ။ ဢေႃႈ ၼွင်ႉယိင်းတင်းသွင်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ပီႈၼွင်ႉၶဝ် ဢၼ်ပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈၵေႃႈ ယိၼ်းၸူမ်းၼႆၶႃႈ။ ဢေႃႈ မိူဝ်ႈၽုၵ်ႈမႃး ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းလၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈၼႆၶႃႈ။ ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼႆၶႃႈ။ ၶၢဝ်းယၢမ်းမိူင်းတႆးၶႃႈ။ ၶၢဝ်းယၢမ်းမိူင်းထႆး 4 မူင်းၼႆၶႃႈ။ ဢေႃႈၶႃႈ ႁူပ်ႉထူပ်းတင်းႁဝ်းၶႃႈ တီႈလၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်း တီႈတၢင်း Tai Freedom Video Facebook Page ၶွင်ႁဝ်းၶႃႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶႃႈ ယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ ၸၢင်ႈပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ်။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇ ႁိပ်းၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈ သႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႇသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႇသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီတွင်ႈထၢမ်တူၺ်း ၽၢႆႇမေႃယႃၶဝ်ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၢင်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈ တေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႇသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈ တေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈ ပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်း ဢၼ်ၽၢႆႇယူႇလီၶဝ် ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈ ႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉ ဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉ ၼမ်ၼမ်ၶႃႈၼႃႈ။ ဢေႃႈ မႂ်ႇသုင်ၶႃႈ။ ယႃႇလိုမ်းၸိူဝ်းၶဝ်ၼႆ။ ဢမ်ႇထၢင်ႇတေၽႅဝ်မိူင်းၼၼ်ႉလႄႈႁိုဝ်၊ မၢင်ၵေႃႈ ပေႃးသုတ်းၼွၼ်းဝႆႉယဝ်ႉ။ လႅတ်ႇဢွၵ်ႇလႄႈ ပေႃးတေသိုပ်ႇၶၢဝ်းတၢင်းမိူဝ်းၼႃႈ ယႃႇပေလိုမ်းပူၵ်းၸိူဝ်းၶဝ်ၵႂႃႇ။ ၶမ်ႈႁွၼ်ႇယၢမ်းလႂ် တူၵ်းၵိၼ်းမႃးလႄႈႁိုဝ်၊ မၢင်ၵေႃႈ ပေႃးၶၢင်းယၢၵ်ႈၶၢင်းၽၢၼ် ပွႆႇယူႇလိုဝ်ႈႁိုဝ်ယဝ်ႉ တႃႇၶၢဝ်းတၢင်းမိူဝ်းၼႃႈ ယႃႇပေလိုမ်းပူၵ်းၸိူဝ်းၶဝ်ၵႂႃႇ။ မၢဝ်ႇမၢဝ်ႇသၢဝ်းသၢဝ်း လဵၵ်ႉလဵၵ်ႉထဝ်ႈထဝ်ႈ ပႂ်ႉယူႇထႃႈၽူႈႁတ်းထူဝ်းႁူဝ် ၼူၵ်ႉၼူၵ်ႉတိုဝ်ႉတိုဝ်ႉ လၵ်းလၵ်းငိူဝ်ႉငိူဝ်ႉ ပႂ်ႉယူႇထႃႈၽူႈၼႄတၢင်းၶဝ်ႈ ဢမ်ႇသၢင်ႈထုၵ်ႇၸႂ် တေတူၵ်းဝူၼ်ႉၽိတ်းဝူၼ်ႉၵႂၢင်ႈ မိူဝ်ႈယၢမ်းၶၢဝ်းတၢင်းၼႂ်းလပ်းသိင်ႇ ဝၢႆႇၽၢႆႇလင်ၵမ်းၼိုင်ႈ ၸင်ႇတႅပ်းတတ်းၶိုၼ်းလႄႈ ယႃႇပေလိုမ်းတူၺ်းၸိူဝ်းၶဝ်ၵႂႃႇ။ မၢဝ်ႇမၢဝ်ႇသၢဝ်းသၢဝ်း လဵၵ်ႉလဵၵ်ႉထဝ်ႈထဝ်ႈ ပႂ်ႉယူႇထႃႈၽူႈႁတ်းထူဝ်းႁူဝ် ၼူၵ်ႉၼူၵ်ႉတိုဝ်ႉတိုဝ်ႉ လၵ်းလၵ်းငိူဝ်ႉငိူဝ်ႉ ပႂ်ႉယူႇထႃႈၽူႈၼႄတၢင်းၶဝ်ႈ ဢမ်ႇသၢင်ႈထုၵ်ႇၸႂ် တေတူၵ်းဝူၼ်ႉၽိတ်းဝူၼ်ႉၵႂၢင်ႈ မိူဝ်ႈယၢမ်းၶၢဝ်းတၢင်းၼႂ်းလပ်းသိင်ႇ ဝၢႆႇၽၢႆႇလင်ၵမ်းၼိုင်ႈ ၸင်ႇတႅပ်းတတ်းၶိုၼ်းလႄႈ ယႃႇပေလိုမ်းတူၺ်းၸိူဝ်းၶဝ်ၵႂႃႇ။ ဢေႃႈၶႃႈ ၼႆႉပဵၼ်ၵႂၢမ်း ၶိုဝ်းၵႂၢမ်းယႃႇလိုမ်းၸိူဝ်းၶဝ်ၼႆႉ ႁဝ်းၶႃႈ မီးပႃးၼႂ်းၶႅပ်းတိုၵ်ႉႁႅင်းၼႆႉ ဢၼ်ႁဝ်းၶႃႈ ၸုမ်းၸိူင်းလႄႈ ႁဝ်းၶႃႈႁဵတ်းဝႆႉၼၼ်ႉၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။